သုင် ဢူၺ်းၵေႃႉ ၼိူဝ်ဢွၼ်ႊလၢႆႊ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်တင်းၶႃႈႁဝ်း ၸၢႆးၽူႈၶမ်း ထႅင်ႈၶႃႈပီႈၼွင်ႉ။ မိူဝ်ႈၼႆႉတႄႉ တေဢွၼ်ပီႈၼွင်ႉၶႃႈ မႃးၵိၼ်ၶမ်းသႃႇၶႃႈပီႈၼွင်ႉ။ ၶမ်းသႃႇႁေ ယဝ်ႉၵေႃႈ သမ်ႉတေမီးတင်းၼမ်ႉၽိတ်ႉၽူးၶႃႈပီႈၼွင်ႉၼေႃႈ။ ဢၼ်ၼႆႉၵေႃႈ တိုၵ်ႉၶုတ်ႇၶမ်း တႃႇတေသႃႇၶႃႈပီႈၼွင်ႉၼေႃႈ။ ဢၼ်ၼႆႉၵေႃႈ တိုၵ်ႉၸီႇထူဝ်ႇၼဝ်ႈ တႃႇတေႁဵတ်းၼမ်ႉၽိတ်ႉၶႃႈပီႈၼွင်ႉ ၼႆၶႃႈၼေႃႈ။ ၸီႇထူဝ်ႇၶႃႈၼေႃႈ တင်းၾႆးၽိုၼ်းႁေၶႃႈၼေႃႈ။ တေလႆႈႁွမ်လီလီ ႁွမ်ႁွမ်ဝၢၼ်ဝၢၼ်ၶႃႈပီႈၼွင်ႉၼေႃႈ။ တႃႇတေႁဵတ်းၵိၼ်ၼမ်ႉၽိတ်ႉၽူးၼႆႉၵေႃႈ လူဝ်ႇထူဝ်ႇၼဝ်ႈႁွမ်ႁွမ်ၶႃႈၼေႃႈ ၸင်ႇၵွႆႈဝၢၼ်။ ဢၼ်ၼႆႉ ၸီႇထူဝ်ႇၼဝ်ႈႁေ ပေႃးယဝ်ႉၵေႃႈ သမ်ႉတေၵႂႃႇတမ်ၶႃႈပီႈၼွင်ႉ။ မႃးသွႆးၽၵ်းမီႇ မၢၵ်ႇၶိူဝ်သူမ်ႈ တႃႇတေသႃႇၶႃႈၼေႃႈ။ သႂ်ႇၶိူင်ႈၶႃႈၵႂႃႇၼေႃႈ ႁဝ်းဝႃႈ သႂ်ႇထူဝ်ႇၼဝ်ႈ သႂ်ႇဢီႈသင်ႁေၼႆၶႃႈၼေႃႈ။ ၼႆၶႃႈၼေႃႈ။ မီႇသႂ်ႇၽွင်ႈ ယဝ်ႉၵေႃႈ တေသႂ်ႇၽၵ်းဢီႈသင်ၶႃႈ။ ၼႆႉၵေႃႈ တမ်ထူဝ်ႇၼဝ်ႈ တႃႇတေႁဵတ်းၵိၼ်ၼမ်ႉၽိတ်ႉၽူးၶႃႈပီႈၼွင်ႉၼေႃႈ။ တမ်ထူဝ်ႇၼဝ်ႈ ဢၼ်ႁဝ်းၸီႇမိူဝ်ႈၵႆႈၶႃႈ ၼႆႉ ၶမ်းႁဝ်းၶႃႈ ဢၼ်ၶုတ်ႇဝႆႉမိူဝ်ႈၵႆႈၶႃႈၼေႃႈ။ ၼႆႉၵေႃႈ တေပဵၼ်ဝႂ်မႆႉၵွၵ်ႇ ၽၵ်းၵီႈ ဝႂ်မၢၵ်ႇဢိုၼ်ႇ တႃႇတေသႂ်ႇၶမ်းသႃႇႁဝ်းၶႃႈ။ ၵေႃႈ ပေႃးၶိူင်ႈမၼ်းမီးၼမ်ၼမ်ၵေႃႈ ပႆႇဢဝ်ယဝ်ႉ ၵေႃႈမီးယဝ်ႉ။ သွႆးၽၵ်းမီႇႁူဝ်လႅင် သႂ်ႇထႅင်ႈႁေဢိတ်းႁေၼႆၶႃႈၼေႃႈ။ ၵေႃႈသႂ်ႇၶိူင်ႈၼမ်ၼမ်ဢိတ်း တေလႆႈ မၼ်းတေလႆႈဝၢၼ်ဝၢၼ် မီးဢရသႃႇလၢႆမဵဝ်းၶႃႈပီႈၼွင်ႉၼေႃႈ။ သွႆးၽၵ်းမီႇ မၢၵ်ႇၶိူဝ်သူမ်ႈ သႂ်ႇႁေၼႆ ပေႃးဝႃႈသႂ်ႇၸေးယဝ်ႉၼႆၵေႃႈ မႃးသႂ်ႇၵိူဝ် သႂ်ႇၵိူဝ်ႁေ သႂ်ႇၽွင်ဝၢၼ်ႁေ ၼႆၶႃႈပီႈၼွင်ႉၼေႃႈ။ ၼႆၶႃႈ ဢၼ်ၼႆႉလႄႈ တေပဵၼ်ၵိူဝ်ၶႃႈၼေႃႈ ၶွၵ်ႉၶဝ်ႇ ၶွၵ်ႉၶဝ်ႇၼႆၶႃႈၼေႃႈ။ သႂ်ႇၵိူဝ် ပေႃးသႂ်ႇၵိူဝ်ယဝ်ႉၵေႃႈ သႂ်ႇၼမ်ႉမၼ်းႁွမ်ၶႃႈၼေႃႈ။ သႂ်ႇၼမ်ႉမၼ်းႁွမ်ႁေ ယဝ်ႉၵေႃႈ တေမႃးၶူၼ်းယုပ်ႈ ၶူၼ်းယုပ်ႈ ဢၼ်ၼႆႉၶႃႈၼေႃႈ။ ႁဵတ်းၼႆၵိၼ်ၶႃႈပီႈၼွင်ႉ။ ၽၵ်းတႆးႁဝ်းၶႃႈတႄႉ ဢမ်ႇပေႃးယၢပ်ႇၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈၵိၼ်တူၺ်းၼႆၵေႃႈ ၸၢမ်းတူၺ်းၶႃႈၼေႃႈ။ ၶမ်းသႃႇ ၶမ်းလႄႈ ဝူၼ်ႉဝႃႈ တေမီးၵၼ်ယူႇ ၵူႈဝၢၼ်ႈ ၵူႈဝၢၼ်ႈၶႃႈပီႈၼွင်ႉၼေႃႈ။ ပေႃးၶဝ်ႈၵႂႃႇၼႂ်းထိူၼ်ႇၼႆႉ တိုၼ်းၼမ်ၼႃႇ။ ၼႆႉၵေႃႈ ၽၵ်းၵပ်းၼမ်ႉၽိတ်ႉၶႃႈပီႈၼွင်ႉ။ တႃႇတေၵိၼ်ၼမ်ႉၽိတ်ႉၽူးၼႆၵေႃႈ ၽၵ်းၵပ်းမၼ်းၵေႃႈ ဢမ်ႇယၢပ်ႇၶႃႈၼေႃႈ။ မိူင်းႁဝ်းၶႃႈမီးၼႃႇ ယွတ်ႈမႆႉ ယွတ်ႈတွၵ်ႇ ယွတ်ႈၽၵ်း ၵူႈမဵဝ်းမဵဝ်းၶႃႈ ၼႆၶႃႈၼေႃႈ။ ၶမ်းသႃႇႁေ တင်းၼမ်ႉၽိတ်ႉၽူးၶႃႈၼေႃႈ။ မႃး ပီႈၼွင်ႉ ၵိၼ်ၶဝ်ႈၸွမ်းၵၼ်ၶႃႈ ၵူႈၵေႃႉ ၼႆၶႃႈၼေႃႈ။ မႃးၶႃႈ ၵူႈၵေႃႉ ၵိၼ်ၼမ်ႉၽိတ်ႉၽူးၸွမ်းၵၼ်ၶႃႈ။ မႃး မႃး ၵိၼ်ၼႃႇ ၵိၼ်ၼႃႇၶႃႈ တေထၢႆႇ။ ၽၵ်းၵပ်းၵေႃႈ မီးၼမ်ၼႃႇၶႃႈ တင်းၽၵ်းၵပ်း တင်းၽၵ်းၵၢတ်ႇလုင်း ၽၵ်းၵၢတ်ႇ ၽၵ်းၵပ်း လၢႆမဵဝ်းၶႃႈ ပီႈၼွင်ႉ။ မီးယၢင်ႇၽွင်ႈၼေႃႈ ၽၵ်းပုတ်ႈ ၽၵ်းပုတ်ႈ ၽၵ်းပိင်း ၽၵ်းလၢႆလၢႆမဵဝ်းၶႃႈၼေႃႈ။ ၽၵ်းၵပ်းၼမ်ႉၽိတ်ႉႁဝ်းၶႃႈၵေႃႈ မၼ်းမီးၸေးၼႃႇၶႃႈ ပီႈၼွင်ႉၼေႃႈ။ မႃးၵိၼ် ၼႃႇ ႁႂ်ႈပေႃးထၢႆႇပႆ ႁႂ်ႈလဵဝ် ႁႂ်ႈပႃးထၢႆႇပႆ ၼႃႇ ၵူႈၵေႃႉ။ တွင်ႉမႆႈၶဝ်ႈၼႃႇလႄႈ ဢမ်ႇပေႃးၶႂ်ႈတၼ်းလၢတ်ႈႁင်းၶႃႈၼေႃႈ။ ၼႆၶႃႈ ၸေႃႉၵိၼ် ၸေႃႉၵိၼ်ၶႃႈၼေႃႈ။ တင်းၽၵ်းဝၢၼ်ဝၢၼ်ႁေၼႆႉ တင်းၶဝ်ႈဢုၼ်ႇဢုၼ်ႇႁေ တင်းၼမ်ႉၽိတ်ႉဝၢၼ်ဝၢၼ်ႁေ တင်းၽၵ်းၵပ်းၵေႃႈ ၶႅမ်ႉၶႅမ်ႉႁေၶႃႈၼေႃႈ။ တင်းၶမ်းသႃႇႁေ လႅပ်ႈၵၼ်ၼႃႇၶႃႈ ပီႈၼွင်ႉ။ မႃး ၵိၼ်ၶဝ်ႈၸွမ်းၵၼ်ၶႃႈ ၵူႈၵေႃႉ။ လုၵ်ႈဢွၼ်ႇၵေႃႈ မႃးလႄႇ ပူႇပူႇၼၢႆးၼၢႆးၶႃႈဝႃႈ ၵေႃႈမီးတၢင်းသိူဝ်းၸႂ်ၶႃႈၼေႃႈ။ ၵျွၵ်ႉၵျွၵ်ႉၵႃႈၵႃႈယူႇၼႆၶႃႈဝႃႈၼေႃႈ။ ၵိၼ်ၶမ်းသႃႇၵၼ်ၶႃႈ ပီႈၼွင်ႉ။ ႁွမ် ႁွမ်ၼမ်ႉမၼ်းႁွမ်ႁေ ႁွမ်ၽၵ်းမီႇၽၵ်းၵီႈ ႁွမ်ဝႂ်မၢၵ်ႇဢိုၼ်ႇၶႃႈ ပီႈၼွင်ႉ။ ၵေႃႈဝၢၼ်တႄႉတႄႉၶႃႈၼေႃႈ။ ၶမ်းသႃႇ ၼမ်ႉၽိတ်ႉၽူးၶႃႈ။ ၸေႃႉဢဝ် ၸေႃႉဢဝ်ၶႃႈၼႃႇ ၼမ်ႉၽိတ်ႉၽူး ၼႆၶႃႈၼႃႇၼေႃႈ။ ၼႆၶႃႈ ၼမ်ႉၽိတ်ႉၽူးၼႆႉၵေႃႈ တေလႆႈဝႃႈပဵၼ်ၽၵ်းတႆးႁဝ်းၶႃႈတႄႉတႄႉ မဵဝ်းၼိုင်ႈၶႃႈၼေႃႈ။ ၵူၼ်းတၢင်ႇၶိူဝ်းၶဝ်ဝႆႉ တေဢမ်ႇႁူႉၸၵ်း ယဝ်ႉၵေႃႈ တေဢမ်ႇၵိၼ်ၵၼ်ၶႃႈၼေႃႈ။ လိူဝ်ႁေ ပီႈၼွင်ႉတႆးႁဝ်းၶႃႈၼေႃႈ။ ၵေႃႈပဵၼ်ၽၵ်းတႆးဝၢၼ်ဝၢၼ်ဢွၼ်ႇ မဵဝ်းၼိုင်ႈၶႃႈၼေႃႈ။ ပုၼ်ႈတႃႇၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၵျိူၵ်ႈၸႂ်မႅၼ်ႈၸႂ်ၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ပၼ်ၵၼ်ၽွင်ႈၶႃႈ ပီႈၼွင်ႉၼေႃႈ။ ၸင်ႇၵွႆႈၺႃးၵၼ်ထႅင်ႈ ၶလိပ်ႉမႂ်ႇၶလိပ်ႉၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။